ၵၢၼ်မိူင်း ပဵၼ်ၽၵ်းတူတႃႇယၢင်ႈၸူးလုမ်ႈၾႃႉ ၵူၼ်းၼုမ်ႇၵူႈၵေႃႉ လဵပ်ႈႁဵၼ်းတႃႉ။ ၵမ်းၼႆႉ ပီႈၼွင်ႉၶဝ် တေလႆႈငိၼ်းထွမ်ႇ ပွင်ႇၵႂၢမ်း ၶေႃႈထတ်းသၢင် ၶူးႁိူၼ်းၵႃယၢင်း ဢုပ်ႇၶႆႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈၵၢၼ်မိူင်း မိူင်းတႆး ဝၼ်းမိူဝ်ႈၼႆႉၶႃႈဢေႃႈ။ မၢႆထိုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ၸွမ်းၼင်ႇ သိုၵ်းတႆးသွင်ၸုမ်း တူၵ်းလူင်းလႆႈၸႂ် ပိူဝ်ႈတႃႇၵိုတ်းတိုၵ်းၵၼ် ၸူဝ်ႈၶၢဝ်းယဝ်ႉၼႆလႄႈ ၵူၼ်းပၢႆႈၽေးသိုၵ်းသိူဝ်ၶဝ်ၵေႃႈ ပွၵ်ႈဝၢႆႇသၢႆႁိူၼ်းၽႂ်မၼ်းယဝ်ႉ။ ၵၢၼ်ၵိုတ်းတိုၵ်း ၼႂ်းၵႄႈသွင်တပ်ႉတႆး ႁႂ်ႈယိုၼ်းယၢဝ်းၵႂႃႇ တေႃႇၸူဝ်ႈသေဢမ်ႇၵႃး ပၢင်တိုၵ်းသိုၵ်းသိူဝ် ၼႂ်းၵႄႈၸုမ်းလုၵ်ႉၽိုၼ်ႉ ၼင်ႇၵၼ်ဢမ်ႇၵႃး ဢၼ်ပဵၼ်လူၺ်ႈၵၼ်တင်း တပ်ႉမတေႃႇသိုၵ်းမၢၼ်ႈၼၼ်ႉၵေႃႈ ႁႂ်ႈၸဵဝ်းႁႃႁၼ်လႆႈ လၢႆးၵႄႈလိတ်ႈမၼ်း ၸဵဝ်းယဝ်ႉတူဝ်ႈၵၼ်သေၵမ်းၼႆႁဝ်းၶႃႈ။ ဢၼ်မုင်ႈမွင်း ႁႂ်ႈမၼ်းၸဵဝ်းတဵမ်ၵၢင်ၸႂ် ၼင်ႇၶၢဝ်းသွၼ်းၼမ်ႉ ဢၼ်တေထႅဝ်မႃးၼၼ်ႉ ႁႂ်ႈမၼ်းတဵမ်ထူၼ်ႈ မိူဝ်ႈမိူဝ်ႈလဵဝ်ၵၼ်ၼႆၶႃႈၼေႃႈ။ မိူင်းတႆး ဢိၵ်ႇပႃး မိူင်းၸၢဝ်းၶိူဝ်းသၼ်လွႆ တင်းသဵင်ႈၼႆႉ ပေႃးမႃးႁိဝ်ႈတႅၵ်ႈတူၺ်းၵၼ် တင်းထုင်ႉတဵင်းမိူင်းမၢၼ်ႈၼႆ လွင်ႈၶိုၼ်ႈယႂ်ႇမုၼ်းလႅင်း တူၵ်းတႅမ်ႇယေႃႈ တိူဝ်းလိူဝ်ၶဝ်တႄႉတႄႉ ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇလၢတ်ႈၵေႃႈ တေႁူႉၵၼ်ယူႇ။ ဢၼ်ႁဵတ်းႁႂ်ႈမိူင်းတႆး ဢိၵ်ႇမိူင်းသၼ်လွႆ တူၵ်းတႅမ်ႇၼႆႉ ႁဝ်းၶႃႈႁၼ်ထိုင်တႄႉဝႃႈ ပဵၼ်ၵၢၼ်မိူင်း ယွၼ်ႉလွင်ႈႁၢမ်းသုၼ်ႇလႆႈ ထဵင်တဵင်ၵၼ် တီႈၵၢၼ်မိူင်းၼႆႉသေယဝ်ႉ ၸင်ႇၵိူတ်ႇပဵၼ်မႃး လၢႆးၵၢၼ်လုၵ်ႉၽိုၼ်ႉ။ လုၵ်ႉတီႈၵၢၼ်လုၵ်ႉၽိုၼ်ႉသေ ၸင်ႇသမ်ႉသိုပ်ႇပဵၼ်မႃး ပတိၶၢတ်ႈၵွင်ႈၵၢင်ႇသိုၵ်းသိူဝ်။ ဢၼ်ၼႆႉပဵၼ်တၢင်းယၢပ်ႇၽိုတ်ႇ ဢၼ်လူင်ဢၼ်ယႂ်ႇသေပိူၼ်ႈ ဢၼ်ႁဵတ်းႁႂ်ႈလွင်ႈၶိုၼ်ႈယႂ်ႇမုၼ်းလႅင်း ႁဝ်းၶႃႈတူၵ်းလိုၼ်းၼႆၵေႃႈ ၸၢင်ႈဝႃႈလႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼႂ်းၶၢဝ်းၶိဝ်းယဵၼ်ယဵၼ်ၼႆႉ ႁႂ်ႈဝႃႈ ပၢင်တိုၵ်းသိုၵ်းသိူဝ် ၼႂ်းမိူင်းတႆးပတ်းပိုၼ်ႉၼႆႉ ၵိုတ်းႁၢင်ႇၵႂႃႇၵမ်းၼိုင်ႈယဝ်ႉၼႆလႄႈ တၢမ်းဢၼ်ပၼ်ႁႃသိုၵ်းသိူဝ်ၼၼ်ႉ ဢၼ်မႃးပဵၼ်လွင်ႈယၢပ်ႇၽိုတ်ႇ ပိူဝ်ႈတႃႇၼၵ်းၼႃပႃးပၢၼ် ပိူဝ်ႈတႃႇၵူၼ်းမိူင်းတႆးၼႆႉ ပဵၼ်ဢီႈသင်ၶႃႈလႃႇ။ ႁဝ်းၶႃႈႁၼ်ထိုင်တႄႉဝႃႈ ပဵၼ်လွင်ႈယႃႈမဝ်းၵမ်ၶႃႈ။ ယႃႈမဝ်းၵမ် လိူင်ႇၽႄႈၼမ်သုတ်း တီႈၼႂ်းမိူင်းမၢၼ်ႈၼႆႉ ပဵၼ်ႁိုဝ်မီးႁိုဝ်ၶႃႈလႃႇ။ ပေႃးႁဝ်းၶႃႈမႃးတူၺ်းၼႆ ၵဵဝ်ႇလူၺ်ႈယႃႈမဝ်းၵမ်ၼႆႉ လူင်ပွင်ၸိုင်ႈၵေႃႈ တမ်းပိူင်ပၢႆးလၢႆးၵၢၼ်မၼ်းသေ ၵူတ်ႇထတ်းယူႇ ၵုမ်းၵမ်ယူႇ တီႉၺွပ်းယူႇ ဢဝ်လိူင်ႈယူႇၶႃႈၼေႃႈ။ ၵမ်းၼႆႉ ယူႇတီႈလုမ်းတႅၼ်းၽွင်းသၽႃးၶဝ်ၼႆႉၵေႃႈ တူၵ်းတၵ်ႉၵၼ် တိုၵ်းသူၼ်းၵၼ် ၸွႆႈႁႃလၢႆးၵႄႈလိတ်ႈၵၼ်ယူႇ။ ၵမ်းၼႆႉ ယူႇတီႈတပ်ႉသိုၵ်းၽၢႆႇလုၵ်ႉၽိုၼ်ႉၽႂ်မၼ်း ဢိၵ်ႇလူၺ်ႈပႃး ဢမ်ႇၸႂ်ႈၸုမ်းပျီႇတူႉၸိတ်ႉၶဝ်လႄႈ ၸိူဝ်းၼႆႉၵေႃႈ ႁူမ်ႈပႃးတင်းၸုမ်းတူင်ႇဝူင်းၵူၼ်းၶဝ်လႄႈသေ ပိုတ်ႇႁူင်းၽိုၵ်းႁူင်းယႃသေ မူၼ်ႉမႄးၵၼ် တတ်းတွၼ်ႈပၼ်ၵၼ်ယူႇ။ ၵူၺ်းၵႃႈ ၵူၼ်းတိတ်းယိၼ်းယႃႈ ယိၼ်းၽိၼ်ႇ ၵူၼ်းၸပ်းယႃႈမႃႉယႃႈဢၢႆႉသ် ၸိူဝ်းၼႆႉ ယႃႇဝႃႈတေဝၢႆးယဵင်ႈၶႅၼ်း လိူင်ႇၽႄႈၼမ်လိူဝ်မႃးတိၵ်းတိၵ်းၼႆ တေႁၼ်တေငိၼ်းၵၼ်ယူႇၶႃႈၼေႃႈ။ ၵမ်းၼႆႉ လုၵ်ႉတီႈၸပ်းယိၼ်းၽိၼ်ႇ ယိၼ်းယႃႈမဝ်းၵမ်ယဝ်ႉသေယဝ်ႉ ထိုင်တီႈတုမ်ႉတိူဝ်ႉတေႃႇၼႃႈႁေႃတေႃႇႁိူၼ်းမႃး ၸိူဝ်းၼႆႉတႄႉ မိူၼ်ၼင်ႇဝႃႈ ၵၢၼ်မၢၵ်ႈမီးလႂ် ၵၢၼ်ၼႃႈႁိူၼ်းတႃယေးလႂ် ၵၢၼ်ၶဝ်ႈဢွၵ်ႇသူႇၸႂ်ၵၼ် ၼႂ်းတူင်ႇဝူင်းၵူၼ်း ႁိမ်းႁွမ်းၸဝ်ႈၵဝ်ႇၼၼ်ႉလႂ် ဢဝ်ၸိုတ်ႈဢဝ်ယွမ်းၵႂႃႇ ဢဝ်လူႉပင်းၵႂႃႇသေယဝ်ႉ ႁဵတ်းႁႂ်ႈပူႇဢွၵ်ႇပူႇမေးၵၼ် ၽိတ်းၽႅၵ်ႇၵၼ် ပႅတ်ႈယၢၼ်ၵၼ်လႂ် ၸိူဝ်းၼႆႉလႂ် မုင်ႉႁေႃႁိူၼ်းၵူၼ်ႇပင်းသေယဝ်ႉ ဢူႈမႄႈလႄႈလုၵ်ႈလၢင်း လႆႈၽၢတ်ႇၽႄၵၼ်လႂ် ၵၢၼ်သွၼ်ႁဵၼ်းပၢႆးပိင်ႇၺႃႇ တႃႇလုၵ်ႈလၢင်း လႆႈၶၢတ်ႇယၢတ်ႇပႅတ်ႈလႂ် ဢမ်ႇၸႂ်ႈတူင်ႇဝူင်းၵူၼ်းႁိမ်းႁွမ်း ဢမ်ႇထုၵ်ႇမေႃၵၼ်သေယဝ်ႉ လႆႈပဵၼ်ၵူၼ်းတူၼ်လဵဝ် ယူႇၽၢတ်ႇပိူၼ်ႈၵႂႃႇလႂ် ၸိူဝ်းၼႆႉၵေႃႈ တေလႆႈႁၼ်မီးမႃး။ ႁၢႆႉၸႃႉသုတ်းသၢမ် ဢွၵ်းဢေႃႁူဝ်ၸႂ်လူႉသေယဝ်ႉ ၵိူတ်ႇပဵၼ်ပၼ်ႁႃႁုပ်ႈႁၢႆႉ မိူၼ်ၼင်ႇ ႁဵတ်းၶဵၼ်ႁဵတ်းႁၢႆႉတေႃႇၵူၼ်း ယူႇၵႃႈၵိၼ်ၸမ်ၵၼ် ၵူၼ်းႁိမ်းႁွမ်းၵၼ်ၵူၺ်းဢမ်ႇၵႃး လွင်ႈၵၼ်ႉၸၼ်လူလၢႆ လုၵ်ႈဢွၼ်ႇဢႃႇယုပႆႇတဵမ် ၸိူဝ်းၼႆႉလႂ်ဝႃႈ လွင်ႈၶိုၼ်းႁဵတ်းႁၢႆႉတေႃႇပေႃႈမႄႈၸဝ်ႈၵဝ်ႇၶိုၼ်းဝႃႈ ၸိူဝ်းၼႆႉ မဵဝ်းဢမ်ႇထုၵ်ႇလီ ၶဝ်ႈၼႂ်းႁူၵေႃႈ ယင်းလႆႈၶဝ်ႈႁူ ထိုင်တႃမႃး ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉ ႁဝ်းၶႃႈတေငိၼ်းၵၼ်ယူႇၶႃႈၼေႃႈ။ ၵမ်းၼႆႉ တေလႆႈယႃႈမဝ်းၵမ်ၼႆႉ ပေႃးၶဝ်မႃးထတ်းသၢင်တူၺ်းလီလီၼႆ ၼႂ်းမိူင်းပတ်းပိုၼ်ႉလူင်ၼႆႉၸိုင် ၼႂ်းၵမ်ႇၽႃႇလူင်ၼႆႉ ၼွၵ်ႈသေမိူင်းဢႃႇၾၵၼ်ႇၼီႇသတၢၼ်ႇ တီႈမိူင်းမၢၼ်ႈၼႆႉ ပဵၼ်ဢၼ်လိူင်ႇၽႄႈၼမ်လိူဝ်ထူၼ်ႈတီႈ။ ပေႃးဢဝ်လွင်ႈၽုၵ်ႇယႃႈမဝ်းၵမ် ယႃႈၽိၼ်ႇလမ်ၼႆၵေႃႈ မိူင်းမၢၼ်ႈၼႆႉ ၼႂ်းပွတ်းဢွၵ်ႇမိူင်းဢေးသျႃးၼႆႉ ပဵၼ်ထီႉၼိုင်ႈ၊ ၼႂ်းၵမ်ႇၽႃႇၼႆႉ ပဵၼ်ထီႉသွင်။ လိူဝ်သေၼၼ်ႉ ပေႃးတေဝႃႈ လွင်ႈႁဵတ်းဢွၵ်ႇယႃႈမႃႉယႃႈဢၢႆႉသ် ဢၼ်ဢဝ်ၶိူင်ႈၶႄႇမီႇသေ ႁဵတ်းဢွၵ်ႇၼၼ်ႉၼႆၵေႃႈ လႆႈဝႃႈပဵၼ်ထီႉၼိုင်ႈဝႆႉ ၼႂ်းဢႃႇသျႃႇၼႆႉ။ ၼႂ်းၼင်ႇၼၼ် ပေႃးပတ်းပိုၼ်ႉမိူင်းမၢၼ်ႈၼႆႉ ပေႃးဢဝ်သေမိူင်းမၼ်းဝႃႈၼႆ မိူင်းတႆးၼႆႉ ပဵၼ်တီႈလိူင်ႇၼမ်သေပိူၼ်ႈ။ ဢမ်ႇၵႃး ပေႃးဝႃႈ ၼႂ်းမိူင်းတႆးၼင်ႇၵၼ်ၵေႃႈ မိူင်းတႆးပွတ်းၸၢၼ်းၼႆႉ တေပဵၼ်တီႈလိူင်ႇၼမ်သေပိူၼ်ႈ။ ပဵၼ်တီႈလႂ်ၶႃႈလႃႇ ပေႃးလႆႈတူၵ်းၵၼ်တီႈသိုဝ်ႈတႄႉ ပၢင်လွင် သီႇသႅင်ႇ ႁူဝ်ပူင်း ၸိူဝ်းပဵၼ်ၸႄႈဝဵင်းၼႂ်းၼႃႈတီႈၽွင်းငမ်းႁင်းၶေႃပဢူဝ်းၼၼ်ႉ ပဵၼ်ဢၼ်လိူင်ႇၽႄႈၼမ်တီႈသုတ်း။ ထုင်ႉလွႆလႅမ် ၽၢႆၶုၼ်ၵေႃႈ သမ်ႉလိူင်ႇၼမ်ပဵင်းမိူၼ်ၼၼ်ၵူၺ်းၼင်ႇၵဝ်ႇ။ ပေႃးၼပ်ႉတင်းမိူင်းပတ်းပိုၼ်ႉၸိုင် မွၵ်ႈၶဝ်ႈၵူၼ်းမွၵ်ႈတႃႇ 150,000 ၼႆႉ လႆႈပိုင်ႈဢိင်ၵၢၼ်ၽုၵ်ႇယႃႈၽိၼ်ႇၼႆႉသေယဝ်ႉ လဵင်ႉတွင်ႉၶီးၸိုၼ်ႈယူႇၼႆ ၸွမ်းၼင်ႇၶေႃႈလၢႆးငၢၼ်းပိူၼ်ႈၵေႃႈ ႁဝ်းၵေႃႈတေလႆႈငိၼ်းၶႃႈၼေႃႈ။ ၵူၺ်းမၼ်းလိူင်ႇၼမ်ပေႃးတၢၼ်ႇၼၼ်ႉ ယႃႈၽိၼ်ႇၼႆႉ ယွၼ်ႉပိူဝ်ႈသင်လႄႈ ယူႇတီႈလူင်ပွင်ၸိုင်ႈလႄႈသင် ယူႇတီႈၸုမ်းၸၢဝ်းၶိူဝ်းၽႂ်မၼ်းလႄႈသင် ယူႇတီႈတူင်ႇဝူင်းၵူၼ်းလႄႈသင် သၢၼ်ၶတ်းယူႇ မၼ်းဢမ်ႇႁၢႆၼၼ်ႉၶႃႈလႃႇ။ ပေႃးႁဝ်းၶႃႈမႃးတူၺ်း ၵွပ်ႈပိူဝ်ႈမၼ်းၵေႃႈမီးလွင်ႈၶဝ်ႈတၢင်းတိုဝ်းမၼ်း ၽၢႆႇၼိုင်ႈတၢင်းၼိုင်ႈၶႃႈၼေႃႈ။ မိူၼ်ၼင်ႇယႃႈၽိၼ်ႇလမ်ၼႆႉ ပေႃးဝႃႈတႃႇတေဢဝ်ႁဵတ်းမေႃႇၾိၼ်း ဢၼ်ၸႂ်ႉတိုဝ်းၼႂ်းႁွင်ႈယႃၽႃႇတတ်း ပိူဝ်ႈတႃႇၸဵပ်းသႅပ်ႇ တေႁႂ်ႈတေယွၼ်ႇလူင်းၼၼ်ႉ ဢၼ်ၸႂ်ႉမၼ်းဢမ်ႇပဵၼ်။ တၢမ်တူဝ် လူင်ပွင်ၸိုင်ႈမိူင်းမၢၼ်ႈၵေႃႈ သမ်ႉလႆႈသိုဝ်ႉမေႃႇၾိၼ်းမိူင်းၼွၵ်ႈသေ ဢဝ်မႃးၸႂ်ႉတိုဝ်းယူႇ။ ပေႃးၼၼ်ၸိုင် ယႃႈၽိၼ်ႇဢၼ်ဢွၵ်ႇၼႂ်းမိူင်းတႆးၼႆႉ ဢမ်ႇပဵၼ်တၢင်းၵၢၼ်သေယဝ်ႉ ၵူၺ်းၵႃႈပဵၼ်လွင်ႈပိူဝ်ႈတႃႇၵူၼ်းၵႃႉၶဝ် ဢဝ်ၸႂ်ႉတိုဝ်းတၢင်ႇလွင်ႈတၢင်ႇတၢင်းၵူၺ်းၼႆၵေႃႈ ႁဝ်းၶႃႈတေဝႃႈလႆႈၶႃႈၼေႃႈ။ ယူႇတီႈလူင်ပွင်ၸိုင်ႈၼႆႉ မၼ်းလူဝ်ႇ မၼ်းၶႂ်ႈၸႂ်ႉယူႇသေတႃႉၵေႃႈ ဢမ်ႇဢဝ်ၸႂ်ႉတိုဝ်းလႆႈၼၼ်ႉၵေႃႈတေမီး။ ၼႆႉပဵၼ်တၢင်းၽိတ်းယွမ်းၶွင်လူင်ပွင်ၸိုင်ႈၼႆၵေႃႈ တေဝႃႈလႆႈ။ ၵူၺ်းယူႇတီႈၼႆႈ ပေႃးႁဝ်းၶႃႈမႃးတူၺ်း လၢႆးၵႄႈလိတ်ႈပၼ်ႁႃမၼ်းၼႆႉ မၼ်းပိူင်ႈဢီႈသင်ၵၼ်ဝႆႉၶႃႈလႃႇ။ ယူႇတီႈၸုမ်းပျီႇတူႉၸိတ်ႉလႄႈသင် ယူႇတီႈၸုမ်းတူင်ႇဝူင်းၵူၼ်းလႄႈသင် ၵႆႉမီးၼႃႈၵၢၼ်ဢၼ်ၵႂႃႇၵူတ်ႇထတ်းလႄႈသင် တီႉၺွပ်းလႄႈသင် ဢဝ်မႃးတတ်းမႃးတွၼ်ပၼ် ယိၼ်းယႃႈဢၼ်ဝႃႈၼၼ်ႉ ႁဝ်းၶႃႈတေၵမ်ႈၵမ်ႈလႆႈႁၼ်ယူႇ။ ၵူၺ်းၵႃႈ ၽၢႆႇၼိုင်ႈတၢင်းၼိုင်ႈ ဢၼ်တေမူၼ်ႉမႄးပၼ်ႁႂ်ႈ ၼမ်ႉၸႂ်ၵူၼ်းတိတ်းယႃႈၸပ်းယႃႈၶဝ် ပေႃးတေလႅၵ်ႈလၢႆႈၵႂႃႇၼၼ်ႉလႄႈ ၼင်ႇႁိုဝ်ပေႃးၶဝ်တေၸၢင်ႈပိၼ်ႇလႅၵ်ႈ ႁႂ်ႈမၼ်းပဵၼ်မႂ်ႇၵႂႃႇၼၼ်ႉလႄႈသင်ၼႆႉ ဢၼ်တီႈလႆႈလၢႆးတၢင်းမၼ်းလႄႈသင် ငိူၼ်ႈတၢင်းမၼ်း ဢမ်ႇပေႃးၶႂ်ႈမီးၶႃႈၼေႃႈ။ ၽိတ်းယွမ်းဝႆႉဢၼ်ၼိုင်ႈ။ ၵမ်းၼႆႉ ပႃးတူၺ်းလူင်ပွင်ၸိုင်ႈၼႆၵေႃႈ ၼင်ႇႁိုဝ်တေဢမ်ႇထုၵ်ႇယႃႈၽိၼ်ႇၼၼ်ႉ ၶဝ်ဢဝ်တူၼ်ႈမႆႉတူၼ်ႈတွၵ်ႇတၢင်ႇမဵဝ်းၼၼ်ႉၵေႃႈ မႃးၶဝ်ႈတဝ်ႈၼမ်ႉတၢင်ႇမဵဝ်းမႃးပၼ်သေ ႁႂ်ႈလႆႈၽုၵ်ႇၶႅၼ်းတၢင် ဢၼ်ဝႃႈၼၼ်ႉၵေႃႈ မီးၽွၼ်းၵၢၼ်မၼ်းယူႇ။ ၵူၺ်းၵႃႈ ဢၼ်ၼႆႉ ၸွင်ႇမၼ်းထိုင်တီႈၼႆႉ ႁဵတ်းမႃး 10-20 ပီၵေႃႈ မၼ်းထိုင်တီႈလႆႈၶႃႈ။ ၵွပ်ႈသင်ဢမ်ႇထိုင်တီႈၼႆ ပေႃးၶဝ်မႃးတူၺ်းတႄႉ ၵွပ်ႈပိူဝ်ႈလၢႆးတၢင်းမၼ်း ဢမ်ႇမႅၼ်ႈလီငၢမ်းၼၼ်ႉၵူၺ်း။ လၢႆးတၢင်းၸိူဝ်ႉႁိုဝ်ၶႃႈလႃႇ မိူၼ်ပီႈၼွင်ႉမိူင်းထႆးၶဝ်ႁဵတ်းမႃး ဢဝ်ၶၢဝ်းယၢမ်း ၶၢဝ်းတၢင်း 30 ပီမိူင်းႁေ ႁဵတ်းၵႂႃႇၼၼ်ႉ ႁဵတ်းသင်လႄႈ သမ်ႉလႆႈဝႃႈ ဢွင်ႇမၢၼ်ထိုင်တီႈၶႃႈလႃႇ။ ယူႇတီႈမိူင်းႁဝ်းႁဵတ်း သမ်ႉဝႃႈ ဢွင်ႇမၢၼ်ထိုင်တီႈၼႆႉ ၵွပ်ႈပိူဝ်ႈမၼ်းၸုတ်ႈယွမ်းတီႈလႂ်ၼႆ တီႈၼႆႈ ႁဝ်းၶႃႈထုၵ်ႇလီလႆႈ လဵပ်ႈႁဵၼ်းမူၼ်ႉမႄးတူၺ်းၼႆၶႃႈၼေႃႈ။ ၵေႃႈၼႆ ၶႂ်ႈတိုၵ်းမူၺ်ႉယႃႈမဝ်းၵမ်ဝႃႈၼႆသေယဝ်ႉ သွၵ်ႈႁႃတီႈၽၼ်းပႅတ်ႈသူၼ်ယႃႈၵူၺ်း ဢၼ်လဵဝ်ၼႆႉ မၼ်းတေဢွင်ႇမၢၼ်လႆႈ။ ၼင်ႇႁိုဝ်ၵူၼ်းၽုၵ်ႇသူၼ်ယႃႈၶဝ် ပေႃးတေၶႂ်ႈသိုပ်ႇၽုၵ်ႇၸႅင်ႈၼၼ်ႉ ဢၼ်တႅၼ်းဢၼ်တၢင်မၼ်းၼၼ်ႉ ထုၵ်ႇလီမီးၸိူင်ႉႁိုဝ်။ ၽႅၼ်ၵၢၼ်ၼႃႈလင်ၼႆႉ တေလႆႈၵူမ်ၸူးသေဢမ်ႇၵႃး တေလႆႈၵုမ်ႇၶူမ်ႈလီငၢမ်း ၸင်ႇတေဢွင်ႇမၢၼ်လႆႈၼႆ ႁဝ်းၶႃႈလႆႈႁၼ်ထိုင်ၸိူင်ႉၼၼ်ၶႃႈ။ ၽႅၼ်ၵၢၼ်ဢၼ်ဝႃႈ ၵူမ်ၵဵဝ်ႇၵၼ်ၸိူင်ႉႁိုဝ် ၼႃႈလင်တေလႆႈၵူမ်ၵဵဝ်ႇၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ပိူဝ်ႈတႃႇတေလူတ်းယွမ်းပႅတ်ႈလွင်ႈၽုၵ်ႇယႃႈၽိၼ်ႇၼၼ်ႉ လႄႈပႃးတင်း လွင်ႈတႃႇတေတႅၼ်းတၢင်ၵၢၼ်ၽုၵ်ႇသွမ်ႈမၼ်းၼၼ်ႉ ၼင်ႇႁိုဝ် ယူႇတီႈထၢၼ်ႈမိူင်းႁူမ်ႈတုမ် ပွင်ႇဝႃႈ ယူႇတီႈထၢၼ်ႈၸိုင်ႈမိူင်း ထႅင်ႈထၢၼ်ႈၼိုင်ႈ ထၢၼ်ႈၸႄႈမိူင်း ထႅင်ႈထၢၼ်ႈၼိုင်ႈ ထၢၼ်ႈၸိုင်ႈတၢင်ႇ ထႅင်ႈထၢၼ်ႈပိုၼ်ႉတီႈ ၸႄႈဝဵင်းၸိူဝ်းၼႆႉ တေလႆႈယုပ်ႉၽိင်ႈႁူမ်ႈမိုဝ်း မိုဝ်းလဵဝ်ၵၼ်သေဢမ်ႇၵႃး တေလႆႈၶိုင်ပႃးၸဵမ်လွင်ႈသွၼ်ႁဵၼ်းတႃႇလုၵ်ႈလၢင်းၶဝ်ႁိုဝ် လွင်ႈပႃးယူႇလီတႃႇပေႃႈမႄႈမၼ်းႁိုဝ် လွင်ႈမုၼ်းမၢၵ်ႈတွၼ်ႈၵၼ်ၵူၼ်း ႁႂ်ႈပေႃးၶဝ်ႈဢွၵ်ႇလႆႈၼႂ်းၶႄႇတၢင်ႇၵူၼ်းၼၼ်ႉႁိုဝ် သဵၼ်ႈတၢင်းသၢႆတၢင်းလႄႈ ယူႇလူၺ်ႈလွင်ႈၼမ်ႉလွင်ႈၾႆး တေပဵၼ်ပႃးတင်းၵၢၼ်မေႃတိၼ်မေႃမိုဝ်း တေဢဝ်လၢႆးၵၢၼ်ၶိုင်ႈၸၢၵ်ႈဢၼ်ဢွၼ်ႇဢၼ်ဢိတ်းၸိူဝ်းၼႆႉ ၸိူင်ႉၼင်ႇၶဝ်လူဝ်ႇၼၼ်ႉ တၢမ်တူဝ်လူင်ပွင်ၸိုင်ႈ တၵ်းတေပၵ်းၵူႈပၵ်းၸႂ် ပၵ်းတူဝ်ပၵ်းၶိင်းသေ ၸွႆႈထႅမ်တႄႉတႄႉမီးမီးၵွၼ်ႇ ၸင်ႇတေၸၢင်ႈပဵၼ်လႆႈၼႆ ႁဝ်းၶႃႈလႆႈႁၼ်ထိုင်ၸိူင်ႉၼၼ်ၶႃႈၼႃႇ။ ပေႃးတေမႃးတူၺ်းလွင်ႈတိုၵ်းမူၺ်ႉယႃႈမဝ်းၵမ်ၼႆၵေႃႈ ယူႇတီႈမိူင်းမၢၼ်ႈၼႆႉ ပဵၼ်မိူဝ်ႈ 1965 ပုၼ်ႉ ၶဝ်ဢိုတ်းႁၢမ်ႈပႅတ်ႈလႆႈမႃး လွင်ႈၵႃႉၶၢႆယႃႈၽိၼ်ႇပဵၼ်တၢင်းၵၢၼ်ယူႇၼႂ်းမိူင်းတႆးၼၼ်ႉ ၶဝ်ဢိုတ်းႁၢမ်ႈလႆႈမႃးၶႃႈၼေႃႈ။ ထိုင်သေၼၼ်ႉ မွၵ်ႈ 30-40 ပီ 1993 ႁႅၼ်းတမ်းၸိုင်ႈမိူင်း လွင်ႈယႃႈမဝ်းၵမ်လႄႈ ယႃႈယုင်းလႅၵ်ႈၸႂ်ၸိူဝ်းၼၼ်ႉ ႁႂ်ႈပေႃးပႃးၼႆ တမ်းလႆႈၽဵင်ႇမိူင်းမႃးႁေယဝ်ႉ။ ထိုင်မႃးပီ 1997 တီႈသင်ႇတီႈမိူင်းလႃး၊ ထိုင်မႃးပီ 2003 တီႈသင်ႇတီႈဝတ်ႉထုင်ႉၵဝ်ႈၵၢင်ႉ၊ ထိုင်မႃးပီ 2005 တီႈသင်ႇတီႈဝတ်ႉထုင်ႉမိူင်းဝႃႉ ၸိူဝ်းၼၼ်ႉသေယဝ်ႉ ဢဝ်တၢင်းၸွႆႈထႅမ်တီႈမိူင်းၶႄႇ ဢဝ်တၢင်းႁႅင်းဢီးတီႈမိူင်းၶႄႇသေ ႁဵတ်းႁႂ်ႈမိူင်းလႃး ၵဝ်ႈၵၢင်ႉ ဝႃႉၶဝ်ၸိူဝ်းၼႆႉ ၶိုၼ်းၽိတ်းပႅတ်ႈ လွင်ႈၽုၵ်ႇသွမ်ႈယႃႈၽိၼ်ႇ လမ်ၼႆႉၶႃႈၼေႃႈ။ တၢမ်ၼင်ႇ လူင်ပွင်ၸိုင်ႈမိူင်းမၢၼ်ႈ ယွၼ်းတၢင်းၸွႆႈထႅမ်ၼႆႉ လူင်ပွင်ၸိုင်ႈၶႄႇ ပၼ်ႁႅင်းဢီးသေယဝ်ႉ ၼႃႈတီႈၸိူဝ်းဢၼ်ႁဝ်းၶႃႈဝႃႈမႃး မိူင်းလႃး ၵဝ်ႈၵၢင်ႉ မိူင်းဝႃႉ ၸိူဝ်းၼၼ်ႉ ဢမ်ႇမီးယဝ်ႉ ယႃႈၽိၼ်ႇလမ် ဝႃႈၼႆသေတႃႉၵေႃႈ ၽၢႆႇၼိုင်ႈတၢင်းၼိုင်ႈ သမ်ႉၶိုၼ်းပိၼ်ႇဝၢႆႇပဵၼ်ၵႂႃႇ ပိူဝ်ႈတႃႇႁဵတ်းဢွၵ်ႇမႃးလႆႈ ယႃႈဢၢႆႉ ယႃႈမႃႉၶဝ် လိူင်ႇၼမ် ၶဝ်မၼ်းပေႃးၽႄႈထိုင်ၸွတ်ႇၵမ်ႇၽႃႇၵႂႃႇ ၼၼ်ႉ ၶဝ်ၵေႃႈတေႁူႉယူႇ။ ဢၼ်ၼႆႉ ယူႇတီႈလူင်ပွင်ၸိုင်ႈမိူင်းမၢၼ်ႈ ဢမ်ႇယိုၼ်ႈ ဢမ်ႇႁၵ်ႉ ၼႆၵေႃႈ ႁဝ်းၶႃႈတေႁူႉယူႇ။ ၵူၺ်းၵႃႈဝႃႈ ႁိုဝ်ၵေႃႈယဝ်ႉ ပၼ်ႁႃယႃႈမဝ်းၵမ်ၼႆႉ ၸိုင်ႈမိူင်းလႂ်ၵေႃႈ တိုၼ်းတေဢမ်ႇႁပ်ႉၶႃႈၼႃႇ။ မိူၼ်ၼင်ႇမိူင်းမၢၼ်ႈၼႆႉ ပိူၼ်ႈဝႃႈ ၼႂ်းမိူင်းမၢၼ်ႈၼႆႉ မၼ်းပဵၼ်သုၼ်ၵၢင် တီႈဢၼ်ႁဵတ်းဢွၵ်ႇယႃႈမႃႉ ယႃႈၽိၼ်ႇ ယႃႈဢၢႆႉ ဝႃႈၼၼ်သေတႃႉၵေႃႈ တၢမ်တူဝ်လူင်ပွင်ၸိုင်ႈဢမ်ႇႁပ်ႉ။ မိူၼ်ၼႆၵူၺ်းၼင်ႇၵဝ်ႇ တၢမ်တူဝ်မိူင်းၶႄႇၵေႃႈ ၶွႆးဝႃႈ ၶိူင်ႈၶူဝ်းၵုၼ်ႇသိၼ် ဢၼ်တေႁဵတ်းႁႂ်ႈပေႃးပဵၼ်ယႃႈမႃႉမႃးၼၼ်ႉ ဢွၵ်ႇၼႂ်းၼႃႈတီႈၶဝ်သေတႃႉၵေႃႈ ယူႇတီႈလူင်ပွင်ၸိုင်ႈမိူင်းၶႄႇၵေႃႈ တိုၼ်းဢမ်ႇႁပ်ႉ။ မိူၼ်ၼႆၵူၺ်းၼင်ႇၵဝ်ႇယဝ်ႉ မိူင်းၵူဝ်ႇလမ်ႇပီႇယႃႇၵေႃႈ ဢိၵ်ႇသမ်ႉဝႃႈ ၵူဝ်ႇၵိင်းၼႆႉ ဢွၵ်ႇတီႈမိူင်းၶဝ် ၼမ်လၢႆတၢၼ်ႇႁိုဝ်သေတႃႉၵေႃႈ ၵူၼ်းၸႂ်ႉတိုဝ်းမၼ်းၼႆႉ ၵူၺ်းပဵၼ်ၵူၼ်းမိူင်းဢမေႇရိၵႃႇလွၼ်ႉလွၼ်ႉ။ ယွၼ်ႉၼၼ် ၸင်ႇလႆႈပဵၼ်မႃးပၼ်ႁႃဢၼ်ၼႆႉၼႆႉ လႆႈႁၼ်လူင်ပွင်ၸိုင်ႈၵူႈမိူင်း မိူင်းၵေႃႈတိုၼ်း ဢဝ်တဵမ်ယိုၼ်ႈတူဝ်ၶႃႈၼႃႇ။ မိူၼ်ၼႆၶႃႈယဝ်ႉ ယူႇတီႈၸဝ်ႈၼႃႈတီႈၼႂ်းမိူင်းတႆးပတ်းပိုၼ်ႉၵေႃႈ ၽႂ်တေဢမ်ႇၶႂ်ႈယိုၼ်ႈယၢင်ႇၵဝ်ႇ လွင်ႈဝႃႈ မိူင်းတႆးၼႆႉပဵၼ်သုၼ်ၵၢင် ဢၼ်ဢွၵ်ႇႁဵတ်းဢွၵ်ႇယႃႈမႃႉယႃႈဢၢႆႉ ၼမ်လိူဝ်ပိူၼ်ႈ ဢၼ်ဝႃႈၼၼ်ႉ။ ၵူၺ်းၵႃႈ ပၼ်ႁႃၸိူဝ်းၼႆႉ မၼ်းလုၵ်ႉတီႈလႂ်မႃးၶႃႈလႃႇ။ ပေႃးလၢတ်ႈတီႈတႅၼ်းမၼ်းတႄႉ ပၼ်ႁႃၸိူဝ်းၼႆႉ မၼ်းလုၵ်ႉတီႈၵၢၼ်မိူင်းမႃးၶႃႈ။ ၵူၺ်းတီႈၼႆႈ ပေႃးသမ်ႉဝႃႈ ၸူဝ်ႈၵႃႈပႆႇၵႄႈလိတ်ႈလႆႈ ပၼ်ႁႃၵၢၼ်မိူင်းၼႆႉ ပၼ်ႁႃယႃႈမဝ်းၵမ် တေပႆႇႁၢႆ။ ၼင်ႇႁိုဝ်ပၼ်ႁႃၵၢၼ်မိူင်း တေၸဵဝ်းပၢတ်ႈပေႇလႄႇသႃႇ ႁႂ်ႈမၼ်းယဝ်ႉၵၢၼ်ၵႂႃႇၼၼ်ႉ တၵ်းတေလႆႈၶတ်းၸႂ်ယူႇၼႆ ဝႃႈၵၼ်ငၢႆႈငၢႆႈသေတႃႉၵေႃႈ ပၼ်ႁႃၵၢၼ်မိူင်းဢၼ်ဝႃႈၼၼ်ႉ မီးတီႈၽူႈပွင်မိူင်းၶဝ် ၶႂ်ႈယဝ်ႉမိူဝ်ႈလႂ်ၼၼ်ႉ လုမ်းလုမ်းၵူၺ်း။ ၼႆလႄႈ ထႅင်ႈ 10 ပီ ထႅင်ႈ 20 ပီ ထႅင်ႈ ၸိုဝ်ႈဝႃႈ ပၼ်ႁႃၵၢၼ်မိူင်းၼႆႉ ၵႄႈလိတ်ႈ ႁႂ်ႈမၼ်းယဝ်ႉၵၼ်လႆႈၼႆၸိုင် ၵူၼ်းၼုမ်ႇ ၵူၼ်းၵမ် မိူင်းတႆး ၶိူဝ်းတႆး ၸိူဝ်းတေပဵၼ်မႃး ႁူဝ်ၼႃႈမိူဝ်းၼႃႈၼၼ်ႉ ဢၼ်ၵူႈႁွင်ႈၵၢၼ်ၵေႃႈဝႃႈ လူဝ်ႇၵူၼ်းၼုမ်ႇ၊ ၵူႈငဝ်းလၢႆးၵၢၼ်ၵေႃႈဝႃႈ လူဝ်ႇၵူၼ်းၼုမ်ႇ၊ ၵူႈမူႇၵူႈၸုမ်းၵေႃႈဝႃႈ လူဝ်ႇၵူၼ်းၼုမ်ႇၼႆႉ ႁဝ်းၶႃႈ သမ်ႉတေႁဵတ်းႁိုဝ် မူၼ်ႉမႄး ပၢၵ်ႇတၢင်းပၼ်ၶဝ်ၵႂႃႇ ၼင်ႇႁိုဝ်ပေႃးတေဢမ်ႇလႆႈလူႉလႆႈသုမ်း ဢမ်ႇလႆႈႁိူင်ႈလႆႈတိူင်းၵႂႃႇၼၼ်ႉၼႆ ႁဝ်းၶႃႈလီလႆႈဝူၼ်ႉတႄႉတႄႉၼၼ်ႉ ၼၵ်းၼၵ်းၼႃၼႃၶႃႈယဝ်ႉ။ ႁဝ်းၶႃႈတႄႉ မုင်ႈမွင်းဝႃႈ ပၼ်ႁႃဢၼ်ပၢၵ်ႇတၢင်းႁႂ်ႈၵူၼ်းၼုမ်ႇ ႁႂ်ႈၵႆၵၢင်းတင်းပၼ်ႁႃယႃႈမဝ်းၵမ်ၼႆႉ ႁဝ်းၶႃႈတၵ်းတေလႆႈဝႆႉပဵၼ်ၵၢၼ်ၸိူဝ်ႉၸၢတ်ႈလူင်ဢၼ်ၼိုင်ႈသေယဝ်ႉ ႁူမ်ႈၵၼ်ၵႄႈလိတ်ႈၵႂႃႇ ၶၼ်ၶၼ်ဝႆးဝႆး ၸင်ႇမၼ်းတေၸၢင်ႈမုင်ႈမွင်းလႆႈ ပိူဝ်ႈတႃႇဢၼႃႇၵတ်ႈၶွင်မိူင်းတႆး တေၸၢင်ႈႁုင်ႈႁိူင်းၼၼ်ႉယဝ်ႉၼႆ။ ဢၼ်ၼႆႉ ႁဝ်းၶႃႈႁဝ်းလႆႈဢဝ်ပဵၼ်ၵႂၢမ်းၽၢၵ်ႇတွၼ်ႈ ၶၢဝ်းသွၼ်းၼမ်ႉၼႆႉ တႃႇပေႃႈမႄႈၵူၼ်းၼုမ်ႇႁဝ်းၶဝ် တင်းမူတ်းတင်းသဵင်ႈသေယဝ်ႉ ႁဝ်းလႆႈယွၼ်းၶၢတ်ႈ ၶေႃႈၸွတ်ႇတၢႆၵႂၢမ်းတီႈၼႆႈၶႃႈၼေႃႈ။ မႂ်ႇသုင်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ ၶိုၼ်းၵႂႃႇယဝ်ႉၶႃႈ။ မႂ်ႇသုင်ၶႃႈ။ တႆးႁၵ်ႉတႆး တႆးၸွႆႈတႆး တႆးတိုတ်ႉတႆးၶိုၼ်ႈယႂ်ႇ။ သိုဝ်ႇၶၢဝ်ႇပဵၼ်ဢဵၼ်ႁႅင်းလူင်တႃႇၸိူဝ်ႉၸၢတ်ႈ တႃႇပိုတ်ႇလၢတ်ႈပိူင်ပဵၼ်တႄႉမီးတႄႉ။ မႃးမႃး ႁဝ်းၽွမ်ႉႁူမ်ႈၵၼ်သၢင်ႈလုမ်းသိုဝ်ႇတႆး ႁူမ်ႈၸွႆႈႁႅင်းငိုၼ်းႁႅင်းၵူၼ်း ယူႇၵႆဢူၼ်းမႃးပၼ် ယူႇၸမ်တူဝ်မႃးယိုၼ်ႈထိုင်ႁဝ်းၶႃႈၵေႃႈလႆႈၶႃႈဢေႃႈ။ ၵပ်းသိုပ်ႇလႆႈတီႈမၢႆၾူၼ်း မိူင်းမၢၼ်ႈမိူင်းတႆး 098 95080951 မၢႆၾူၼ်းတီႈမိူင်းထႆး 091 542 5894။